မႂ်ႇသုင် ပီႈၼွင်ႉႁဝ်းၵူႈၵေႃႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးထူပ်းၺႃးၶႃႈႁဝ်း တၢင်းၽဵတ်ႉ တႆးမူဝ်ႇတႄႇ ၶျႅၼ်ႇၼႄႇ ၼႆၶႃႈ။ ဝၼ်းၼၼ်ႉ ၶႃႈႁဝ်းၵေႃႈလႆႈဢွၵ်ႇမႃးလၢတ်ႈၼႄတၢင်းႁူႉၼႆၶႃႈၼေႃႈ၊ လႅၵ်ႈလၢႆႈတၢင်းႁူႉ ၵဵဝ်ႇလူၺ်ႈလွင်ႈဝတ်းလွင်ႈဝႂ်ၼႆၶႃႈ။ ပီႈၼွင်ႉႁဝ်းမၢင်ၵေႃႉၵေႃႈ လႆႈသွပ်ႇထၢမ်ၶဝ်ႈမႃးတၢင်းၶွမ်းမႅၼ်ႉၼႆၶႃႈၼေႃႈ၊ တၢင်းၽဵတ်ႉၶႃႈႁဝ်း တၢင်းၶျႅတ်ႉၾဵတ်ႉပုၵ်ႉၼႆၶႃႈၼေႃႈ။ ၼၼ်ႉၵေႃႈ လႆႈထူဝ်းၶဝ်ႈမႃးတိတ်းတေႃႇ ၵဵဝ်ႇလူၺ်ႈပၼ်ႁႃလွင်ႈဝတ်း လႄႈၵေႃႈ ၵပ်းလွင်ႈဝႂ်ၵိူတ်ႇၶွင်လုၵ်ႈဢွၼ်ႇ ၸိူဝ်းၼႆႉၶႃႈၼေႃႈ။ တေမႃးသပ်းလႅင်းၼႄပီႈၼွင်ႉၶဝ် တွၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ ယွၼ်းၽၢၵ်ႇထိုင်ပီႈၼွင်ႉၶဝ်မၢင်ၵေႃႉၼႆၶႃႈၼေႃႈ တီႈလႆႈၶဝ်ႈမႃးတူၺ်းၶလိပ်ႉၶႃႈႁဝ်း ယဝ်ႉၵေႃႈ မၢင်ၵေႃႉၵေႃႈ ၶဝ်ႈၸႂ်ၽိတ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶႃႈႁဝ်းလႆႈလၢတ်ႈၶေႃႈမုၼ်းၵႂႃႇယဝ်ႉ လႄႈၵေႃႈ ဢၢတ်ႇတေဢမ်ႇလႆႈထွမ်ႇလီႁႃႉ လိုဝ်ဝႃႈ လႆႈၶေႃႈမုၼ်းတီႈၽိတ်းၽၢတ်ႇ လိုဝ်ဝႃႈ ၽိတ်းၽဵၼ်ႈၵႂႃႇၼႆၶႃႈၼေႃႈ။ ၵေႃႈယွၼ်းႁႂ်ႈပီႈၼွင်ႉၶဝ်ထွမ်ႇတူၺ်းၶေႃႈမုၼ်းလီလီ ယဝ်ႉၵေႃႈ ၵွႆႈဢၼ်လၢတ်ႈၼႄၵၼ်ၼႆၶႃႈၼေႃႈ။ မၢင်ၵေႃႉၵေႃႈ ၶဝ်ႈၸႂ်ၽိတ်းဝႃႈ ပေႃးတေလႆႈမီးဝတ်းမဵဝ်းၼႆႉၼႆၵေႃႈ ၶိုဝ်းႁဵတ်းလႆႈလူၺ်ႈႁႃႉ လိုဝ်ဝႃႈ ပေႃးတေလႆႈဝတ်းထႆးၼႆ ႁဵတ်းလႆႈလူၺ်ႈႁႃႉ ယၢင်ႇၸိူဝ်းၼႆႉၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ ၵေႃႈတွင်ႈတူၺ်းၵွၼ်ႇဝႃႈ ပေႃႈမီးဝတ်းၸိူင်ႉႁိုဝ် မႄႈမီးဝတ်းၸိူင်ႉႁိုဝ် ထိုင်တေလႆႈ လိုဝ်ဝႃႈ ပေႃႈမႄႈမီးဝတ်း လုၵ်ႈတေလႆႈမဵဝ်းႁိုဝ် ယၢင်ႇၸိူဝ်းၼႆႉၶႃႈၼေႃႈ။ ၵေႃႈယွၼ်းထွမ်ႇတူၺ်းၶေႃႈမုၼ်းလီလီ ယဝ်ႉၵေႃႈ ၶွမ်းမႅၼ်ႉသွပ်ႇထၢမ်ၵၼ်ၶဝ်ႈမႃးလႆႈၼႆၶႃႈၼေႃႈ။ လႄႈၵေႃႈ ယွၼ်းၶႂ်ႈၽၢၵ်ႇထိုင် ၼႂ်းလွင်ႈၶွင်ၶမ်းထၢမ်ၼႆၶႃႈၼေႃႈ။ ၵၢၼ်ထၢမ်ၶေႃႈမုၼ်းၵေႃႈ ၶိုဝ်းတွင်ႈထၢမ်ၶဝ်ႈမႃးႁႂ်ႈၶျတ်းၸဵၼ်းၼႆၶႃႈၼေႃႈ။ မၢင်ၵေႃႉၵေႃႈ ထၢမ်ၶဝ်ႈမႃးၶႄႈပွတ်းဢွၼ်ႇၵူၺ်း ၶႃႈႁဝ်းၵေႃႈ ဢမ်ႇၸၢင်ႈႁဵတ်းႁႂ်ႈတွပ်ႇလႆႈၼႆၶႃႈၼေႃႈ။ ၵေႃႈသွပ်ႇထၢမ်ၶဝ်ႈမႃးတၢင်းၶျႅတ်ႉၼႆၶႃႈၼေႃႈ မွၵ်ႇဝႃႈ ပေႃႈမီးဝတ်းမဵဝ်းၼႆ ၸွင်ႇလုၵ်ႈတေလႆႈဝတ်းထႆး ယၢင်ႇၸိူဝ်းၼႆႉၶႃႈၼေႃႈ။ ၵေႃႈတၢင်းၶေႃႈမုၼ်းတၢင်းမႄႈၵေႃႈဢမ်ႇမီး။ ၶႃႈၶဝ်မႃးသွပ်ႇထၢမ်ၵေႃႈ မိူၼ်ၸိူင်ႉၼင်ႇဝႃႈ တူဝ်ယၢင်ႇၶႃႈၼေႃႈ မိူၼ်ၸိူင်ႉဝႃႈ ပေႃႈလုၵ်ႈဢွၼ်ႇမီးဝတ်းၸိူင်ႉၼႆ ပဵၼ်ဝတ်းမဵဝ်းၼႆ ႁူဝ်မဵဝ်းၼႆၼႆၶႃႈၼေႃႈ။ ယဝ်ႉၵေႃႈ မႄႈလုၵ်ႈဢွၼ်ႇတေမီးဝတ်းမဵဝ်းၼႆ လႄႈၵေႃႈ ပဵၼ်ႁူဝ်လဵၵ်ႈ 7 လဵၵ်ႈ 8 5 ၸိူင်ႉၼႆၼႆႉ လုၵ်ႈတေလႆႈဝတ်းၸိူင်ႉႁိုဝ်ႁႂ်ႈၼႆ ၶႃႈမၼ်းမႃးၶူပ်းထူၼ်ႈမိူၼ်ၼႆၶႃႈၼေႃႈ ၶႃႈၶဝ်ၵေႃႈတေတွပ်ႇလႆႈယူႇၼႆၶႃႈၼႃႇ။ တႄႇထႃႈမၼ်းပဵၼ်ၶမ်းထၢမ်တီႈပႅပ်ႇ မၼ်းမီးပွတ်းဢွၼ်ႇႁႄႉၵေႃႈ ၶႃႈၶဝ်ဢမ်ႇၸၢင်ႈႁဵတ်းႁႂ်ႈတွပ်ႇၼႆၶႃႈၼေႃႈ။ ၵေႃႈဢၼ်ၼၼ်ႉၵေႃႈ ယွၼ်းၽၢၵ်ႇဢိတ်းၼိုင်ႈၼႆၶႃႈ ထႃႈပဵၼ်ၵဵဝ်ႇလူၺ်ႈလွင်ႈၶမ်းထၢမ်ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၶွမ်းမႅၼ်ႉၶဝ်ႈမႃးထၢမ်ၼႆၶႃႈၼေႃႈ ဝႃႈယွၼ်းႁႂ်ႈပီႈၶဝ်ႁဵတ်းၶလိပ်ႉ ၵဵဝ်ႇလူၺ်ႈလွင်ႈဝႂ်ၵိူတ်ႇမႃးပၼ်ဢိတ်းၼိုင်ႈ မိူၼ်ၸိူင်ႉၼင်ႇဝႃႈ ပေႃႈမႄႈမီးမဵဝ်းၼႆ လုၵ်ႈတေပဵၼ်မဵဝ်းၼႆၼႆၶႃႈၼေႃႈ။ ၵေႃႈမိူဝ်ႈၼႆႉၵေႃႈ ၶႃႈၶဝ်ၵေႃႈလႆႈရူပ်ႉရူမ်းၶေႃႈမုၼ်း လႄႈၵေႃႈတေမႃးႁဵတ်းၶေႃႈမုၼ်း ၵဵဝ်ႇၵပ်းလွင်ႈဝႂ်ၵိူတ်ႇ လႄႈၵေႃႈလွင်ႈၵဵဝ်ႇလူၺ်ႈလွင်ႈဝတ်းၼႆၶႃႈၼေႃႈ။ ၵမ်းၶႃႈတေမႃးသပ်းလႅင်းၼႄဝႃႈ လုၵ်ႈဢွၼ်ႇၵိူတ်ႇမႃးၼိုင်ႈၵေႃႉၼႆႉ ပေႃႈမႄႈမိူၼ်ၼႆ တေလႆႈဝတ်းႁူဝ် 7 ႁူဝ် 0 ႁူဝ် 005 ယၢင်ႇၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းမႃးတူၺ်းၶေႃႈမုၼ်းၼႆၶႃႈၼေႃႈ။ ပေႃႈပဵၼ်ဝတ်းမဵဝ်းၼႆ မႄႈပဵၼ်ဝတ်းမဵဝ်းၼႆ လုၵ်ႈတေလႆႈဝႂ်ၵိူတ်ႇမၢႆလဵၵ်ႈၸိူင်ႉႁိုဝ်ၼႆၶႃႈၼေႃႈ။ ထီႉၼိုင်ႈၵေႃႈၶိုဝ်း ပေႃႈပဵၼ်မၢႆလဵၵ်ႈဝတ်း 00 ၼႆၶႃႈၼေႃႈ ပဵၼ်ဝတ်းရႅင်းငၢၼ်းၼႆၶႃႈၼႃႇ။ လႄႈၵေႃႈ မႄႈၵေႃႈပဵၼ်ဝတ်း 00 ပေႃးလုၵ်ႈၵိူတ်ႇမႃးၵေႃႈ တေလႆႈလဵၵ်ႈ 00 ၼႆၶႃႈၼေႃႈ။ ထႅင်ႈဢၼ် ပေႃႈပဵၼ်လဵၵ်ႈ 00 လႄႈ မႄႈပဵၼ်ၽၢတ်ႉသ်ပွတ်ႉၼႆၶႃႈၼႃႇ ၵေႃႈတေလႆႈ 00 မိူၼ်ၵၼ်။ ဢမ်ႇၼၼ် ပေႃႈပဵၼ်ၽၢတ်ႉသ်ပွတ်ႉ မႄႈပဵၼ် 00 ၼႆၶႃႈၼေႃႈ ၵေႃႈတေလႆႈပဵၼ်လဵၵ်ႈ 00 မိူၼ်ၵၼ်ၼႆၶႃႈ။ ပဵၼ်ၶေႃႈမုၼ်းတီႈဢပ်ႉတဵတ်ႉ ပတ်ႉၸုပၼ်ႇၼႆၶႃႈၼေႃႈ။ မိူဝ်ႈၵွၼ်ႇၼႆႉ တေမီးတီႈဝႃႈ ပေႃႈမႄႈပဵၼ်ၽၢတ်ႉသ်ပွတ်ႉ တင်းသွင်ၵေႃႉၼႆႉ တေမီးယူႇၸူင်ႈၼိုင်ႈ တီႈဝႃႈပဵၼ်လဵၵ်ႈ 7 ၼၼ်ႉၶႃႈၼႃႇ။ ဢေႃႈၶႃႈ တႄႇတွၼ်ႈၼႆႉ ပိူၼ်ႈယုၵ်ႉလိူၵ်ႈၵႂႃႇၼႆၶႃႈၼေႃႈ။ ထႃႈတေပဵၼ်လဵၵ်ႈ 7 ၵေႃႈ ၶိုဝ်းမိူၼ်ၸိူင်ႉဝႃႈ ပဵၼ်ၽၢတ်ႉသ်ပွတ်ႉဢိၼ်ႇတိူဝ်ႇၼၼ်ႉၶႃႈၼေႃႈ။ မိူၼ်ၸိူင်ႉတီႈၾရင်ႇၶဝ် ပဵၼ်ၼၵ်ႉထွင်ႈထဵဝ်ႈႁႃႉ လိုဝ်ဝႃႈ ပဵၼ်ၵူၼ်းၸိၼ်းၶဝ် တီႈပိူၼ်ႈမႃးမီးၽၢတ်ႉသ်ပွတ်ႉ ထိုဝ်ၶဝ်ႈမႃး လႄႈၵေႃႈ မႃးမီးလုၵ်ႈၼႂ်းမိူင်းထႆး လႄႈၵေႃႈ မႃးမီးၾႅၼ်းပဵၼ်ၵူၼ်းတီႈပဵၼ်ၽၢတ်ႉသ်ပွတ်ႉၶဝ်ႈမႃးႁႃႉ လိုဝ်ဝႃႈ ၵူၼ်းတီႈမီးဝတ်းၸိူဝ်းၼၼ်ႉၶႃႈၼေႃႈ ၵေႃႈတေပဵၼ်လဵၵ်ႈ 7 ၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ တေပဵၼ်တီႈၶဝ်ႁွင်ႉဝႃႈ ဝတ်း 10 ပီၼၼ်ႉၶႃႈၼႃႇ။ တၢမ်းၵူတ်းမၢႆ ပိူၼ်ႈႁွင်ႉဝႃႈ บุคคลไม่มีสถานะทางทะเบียน ၼႆၶႃႈၼေႃႈ။ ဢၼ်ၼႆႉ ပေႃႈပဵၼ်ဝတ်းလဵၵ်ႈ 0 ထူဝ်ႈပႆၶႃႈၼေႃႈ။ ပဵၼ်ဝတ်း 10 ပီ တီႈရုၼ်ႈမႂ်ႇၼႆႉၶႃႈၼႃႇ။ လႄႈၵေႃႈ မႄႈၵေႃႈပဵၼ်ဝတ်း 10 ပီ တီႈပဵၼ်ရုၼ်ႈမႂ်ႇၶႃႈၼေႃႈ။ သင်ဝႃႈၵိူတ်ႇလုၵ်ႈမႃးၵေႃႈ လုၵ်ႈၵေႃႈတေလႆႈလဵၵ်ႈ 0 ၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ တေပဵၼ်ပေႃႈမီးဝတ်း บุคคลไม่มีสถานะทางทะเบียน 0 ထူဝ်ႈပႆၼႆၶႃႈၼေႃႈ ၵပ်းမႄႈမီး 089 ၼႆၶႃႈၼႃႇ။ လုၵ်ႈၵေႃႈတေလႆႈ 0 မိူၼ်ၵၼ်ၼႆၶႃႈၼေႃႈ။ တႄႇဝႃႈမီးဝႂ်ၵိူတ်ႇ ဢၼ်ၼႆႉသႃမၢတ်ႈယိုၼ်ႈသၼ်သၢတ်ႈထႆးလႆႈၼႆၶႃႈၼေႃႈ ထႃႈမီး 089။ တႄႇထႃႈပဵၼ် 0 ထူဝ်ႈပႆၼႆၵေႃႈ ၶိုဝ်းယင်းပႆႇမီးရပဵပ်ႇ ၶိုဝ်းၶေႃသၼ်သၢတ်ႈထႆးလႆႈၼႆၶႃႈၼေႃႈ။ ထႅင်ႈဢၼ်ၵေႃႈပဵၼ် ပေႃႈမီးဝတ်း 10 ပီ 0 ထူဝ်ႈပႆၼႆၶႃႈၼေႃႈ။ လႄႈၵေႃႈ မႄႈပဵၼ်ၽၢတ်ႉသ်ပွတ်ႉၼႆၵေႃႈ တေလႆႈလဵၵ်ႈ 0 ၸွမ်းပေႃႈၼႆၶႃႈၼေႃႈ။ လႄႈၵေႃႈ ထႅင်ႈဢၼ်ၵေႃႈ ပေႃႈမႄႈမီးၽၢတ်ႉသ်ပွတ်ႉ ပေႃႈပဵၼ်ဝတ်း 10 ပီ ဢၼ်မႂ်ႇၼႆၶႃႈၼေႃႈ ရုၼ်ႈမႂ်ႇၼႆၶႃႈၼေႃႈ ပဵၼ် 0 ထူဝ်ႈပႆၼႆၶႃႈၼႃႇ ၵေႃႈတေပဵၼ်လဵၵ်ႈ 0 ၼႆၶႃႈၼႃႇ။ ထႃႈပဵၼ် 089 ရုၼ်ႈၵွၼ်ႇၼၼ်ႉၶႃႈၼေႃႈ တီႈပဵၼ်ဝတ်း 10 ပီ ရုၼ်ႈၵွၼ်ႇၼၼ်ႉၶႃႈၼႃႇ ၵပ်းဝတ်း 10 ပီ မိူၼ်ၵၼ်ၵပ်းမႄႈၼႆၶႃႈၼေႃႈ။ တင်းပေႃႈတင်းမႄႈပဵၼ်ဝတ်း 10 ပီ လုၵ်ႈၵေႃႈတေလႆႈပဵၼ် 0 ၶႃႈၼေႃႈ 0 ထူဝ်ႈပႆ တႄႇၵေႃႈမီးဝႂ်ၵိူတ်ႇ သႃမၢတ်ႈယိုၼ်ႈၶေႃသၼ်သၢတ်ႈထႆးလႆႈၼႆၶႃႈၼေႃႈ။ ထႃႈပေႃႈပဵၼ် 089 ၼႆၶႃႈၼေႃႈ မႄႈပဵၼ် 00 လိုဝ်ဝႃႈပဵၼ်ၽၢတ်ႉသ်ပွတ်ႉၵေႃႈယဝ်ႉၼႆၶႃႈၼေႃႈ လုၵ်ႈၵေႃႈတေလႆႈလဵၵ်ႈ 0 တၢမ်းပေႃႈၼႆၶႃႈ။ သင်ဝႃႈပေႃႈပဵၼ် 089 ၼႆၶႃႈၼေႃႈ မႄႈပဵၼ်ဝတ်းၽိုၼ်ႉထီႈသုင်ၼႆၶႃႈၼႃႇ ဢၼ်ၼႆႉလုၵ်ႈတေလႆႈလဵၵ်ႈ 7 တၢမ်းမႄႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပေႃႈပဵၼ်ဝတ်းၽိုၼ်ႉထီႈသုင် မႄႈပဵၼ်ဝတ်း 10 ပီ 089 ဢၼ်ၼႆႉလုၵ်ႈတေလႆႈလဵၵ်ႈ 7 တၢမ်းပေႃႈၼႆၶႃႈၼေႃႈ တၢမ်းဝတ်းၽိုၼ်ႉထီႈသုင်ၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈသႃမၢတ်ႈတီႈတေယိုၼ်ႈၶေႃသၼ်သၢတ်ႈထႆးလႆႈၶႃႈၼေႃႈ။ ထႃႈပေႃႈပဵၼ်ၽၢတ်ႉသ်ပွတ်ႉ ဢိၼ်းတိူဝ်းၼၼ်ႉၶႃႈၼႃႇ။ မႄႈၵေႃႈပဵၼ်ၽၢတ်ႉသ်ပွတ်ႉဢိၼ်းတိူဝ်းမိူၼ်ၵၼ်ၼႆၶႃႈၼႃႇ။ တႄႇဝႃႈမႃးၵိူတ်ႇလုၵ်ႈၵေႃႈၶိုဝ်းတေလႆႈလဵၵ်ႈ 7 ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လဵၵ်ႈ 7 မၼ်းတေတႅၵ်ႇတၢင်ႇၵၼ်ဢိတ်းၼိုင်ႈၼႆၶႃႈၼေႃႈ။ ၵဵဝ်ႇလွင်ႈၽၢတ်ႉသ်ပွတ်ႉၼႆၶႃႈၼႃႇ။ ၶေႃႈမုၼ်းတေပႅပ်ႇၵႃႈၵၼ်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈတွင်ႈၶဝ်ႈၸႂ်ၶေႃႈမုၼ်းဢိတ်းၼိုင်ႈၼႆၶႃႈၼေႃႈ။ သင်ဝႃႈဢမ်ႇၶဝ်ႈၸႂ် ႁိုဝ်ဝႃႈမီးၶမ်းထၢမ်ၸိူင်ႉႁိုဝ် ၵဵဝ်ႇလူၺ်ႈလွင်ႈၽၢတ်ႉသ်ပွတ်ႉၵေႃႈ လွင်းတၵ်ႉၶဝ်ႈမႃးထၢမ် ၼၼ်ႉၵေႃႈ လွင်းၶွမ်းမႅၼ်ႉၶဝ်ႈမႃးထၢမ်ၶႃႈၶဝ်လႆႈၼႆၶႃႈၼေႃႈ။ ၶႃႈၶဝ်ၵေႃႈတေႁႃၶေႃႈမုၼ်း လႄႈၵေႃႈမႃးတွပ်ႇပၼ်။ သင်ဝႃႈၶႃႈၶဝ်ဢမ်ႇသႃမၢတ်ႈတီႈတေတွပ်ႇလႆႈၼႆၶႃႈၼေႃႈ ၵေႃႈတေၵႂႃႇပိုၵ်းသႃၵူၼ်းတီႈပိူၼ်ႈႁူႉၶေႃႈမုၼ်း လႄႈၵေႃႈတေဢဝ်ၶေႃႈမုၼ်းဢၼ်ၼၼ်ႉၼႃႇ မႃးလၢတ်ႈၼႄပီႈၼွင်ႉၶဝ်ထႅင်ႈၵမ်းၼိုင်ႈႁႂ်ႈၼႆၶႃႈၼေႃႈ။ တွၼ်ႈတႃႇၼႆႉၵေႃႈတေပဵၼ်ၵဵဝ်ႇလူၺ်ႈလွင်ႈလဵၵ်ႈပတ်ႉၼႆၶႃႈၼေႃႈ။ တေပဵၼ်လွင်ႈဝႂ်ၵိူတ်ႇၼႆၶႃႈ။ လွင်ႈပတ်ႉ 005 လဵၵ်ႈ 05 လဵၵ်ႈ 75 ၼႆၶႃႈၼေႃႈ။ ပဵၼ်ႁိုဝ်လႄႈ မၼ်းတေလႆႈလဵၵ်ႈမဵဝ်းၼႆႁႂ်ႈၼႆၶႃႈၼႃႇ။ ဢေႃႈၶႃႈ သင်ဝႃႈၶေႃႈမုၼ်းတီႈၶႃႈၶဝ်ပၼ်ၵႂႃႇၶႃႈၼေႃႈ မၼ်းပႆႇပွင်ႇၸႂ်ၸိူင်ႉႁိုဝ် သွပ်ႇထၢမ်ၶႃႈၶဝ်မႃးလႆႈတၢင်းၽဵတ်ႉၼႆၶႃႈၼေႃႈ။ ၼၼ်ႉၵေႃႈတိတ်းတၢမ်းလႆႈတၢင်းယူႇထုပ်ႉၼႆၶႃႈၼေႃႈ။ ယူႇထုပ်ႉၵေႃႈ တႆးမူဝ်ႇတႄႇၶျႅၼ်ႇၼႄႇၶႃႈၼေႃႈ။ ၽဵတ်ႉၶႃႈၶဝ်ၵေႃႈၸိုဝ်ႈၽဵတ်ႉ တႆးမူဝ်ႇတႄႇၶျႅၼ်ႇၼႄႇၼႆၶႃႈၼေႃႈ။ သင်ဝႃႈၶေႃႈမုၼ်းပဵၼ်ပရယူတ်ႇ ႁိုဝ်ဝႃႈမီးၽွၼ်းလီတွၼ်ႈတႃႇပီႈၼွင်ႉၶဝ်ၵေႃႈ ၽၢၵ်ႇၵူတ်းလၢႆႉၵူတ်းသျႄးပၼ်ၶႃႈၶဝ်ၼႆၶႃႈၼေႃႈ။ ထႃႈပဵၼ်ၶေႃႈမုၼ်းမႂ်ႇမႂ်ႇ ႁိုဝ်ဝႃႈၶေႃႈမုၼ်းတီႈပီႈၼွင်ႉၶဝ်ၶႂ်ႈႁူႉၵေႃႈ ၶႃႈၶဝ်ၵေႃႈတေၶတ်းၸႂ် လႄႈၵေႃႈမႃးလၢတ်ႈၼႄပီႈၼွင်ႉၶဝ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၵႂႃႇၵွၼ်ႇၼႆၶႃႈ။ ထူပ်းၺႃးၵၼ်ၶလိပ်ႉဝီႇတီႇဢူဝ်ႇၼႃႈၶႃႈၼေႃႈ။ မႂ်ႇသုင်ၶႃႈ။